ႁႂ်ႈႁူႉ တေႁႂ်ႈပေႃးႁူႉလႆႈလႃႇ ပေႃးၼႆၸိုင် မိူဝ်ႈလႂ်ၵျၢင်ႉမႃး ထမ်ႇမႃႇၼုထမ်ႇမပတိပတ်ႉၵႂႃႇ ထမ်ႇမႃႇၼုထမ်ႇမပတိပတ်ႉ ထမ်ႇမႃႇၼုထမ်ႇမပတိပတ်ႉ ၵျၢင်ႉၵမ်ဢႃးထုၵ်ႈ ဝိပသၼႃႇၵမ်ႇမထၢၼ်းတြႃး ပေႃးၼႆၸိုင် ၵေႃႈၶတ်းၸႂ်ၵျူဝ်းၸႃး ၵျၢင်ႉၵႂႃႇႁဵတ်းၵႂႃႇ လီလီငၢမ်းငၢမ်း ၸွမ်းၼင်ႇပၵ်းပိူင် မႁႃႇသတိပထၢၼ်ႇ မီးမႃးၸိုင် တေလႆႈမၢတ်ႈၵႂႃႇ တွင်းၵႂႃႇ ႁူႉၵႂႃႇလီလီ ပေႃးၼႆၸိုင် ပေႃးထိုင်မႃး ၽႅင်းသမႃႇထိၼၼ်ႉ တီႈပဵၼ်ၼိမ်လီမႃး မူႇလငဝ်ႈမၼ်း ပဵၼ်သိၼ်သီႇလ သိၼ်သီႇလ ၵိုၵ်းၵပ်းၸပ်းတူဝ်လီငၢမ်းယဝ်ႉ။ သီႇလဢၼ်ဝႃႈ ၸိူင်ႉတၵႃႇတၵႃႇမ ယိင်းၸၢႆးၶိင်းၼၢႆး ၵူႈၵေႃႉ ပမ်ႉဢမၽၼ်ႇတေႇ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ မိူဝ်ႈၸိူင်ႉၼၼ် သမႃႇတႃႇၼသီႇလ ဝႃႈၼႃႇ။ သီႇလယူဝ်းယူဝ်း ပေႃးသီႇလယူဝ်းယူဝ်းၼႆ တေႁၼ်ႁႃႉ ဢၼိၸ်ႉၸ တေႁၼ်ႁႃႉ တုၵ်ႉၶ တေႁၼ်ႁႃႉ ဢၼတ်ႉတၼႆႉ ဢမ်ႇႁၼ်လႆႈ။ တေလႆႈဢဝ်သိၼ်သီႇလ ထႅင်ႈၸိူင်ႉႁိုဝ်ၶႃႈလႃႇ ပေႃးၼႆ ဢိၼ်ႇတြိယသမ်ႇဝရသီႇလ ဢိၼ်ႇတြိယသမ်ႇဝရသီႇလ ဢၸူဝ်းယႃႉ ဢုပ်ႉပိူင်ႇၸူဝ်းမူဝ်းလႆႈ ရူႇပႃႇရုင်ႇ သတ်ႉတႃႇရုင်ႇ ၵၼ်ႇထႃႇရုင်ႇ ရသႃႇရုင်ႇ ၽူတ်ႉထပ်ႉပႃႇရုင်ႇ ထမ်ႇမႃႇရုင်ႇ ၼႂ်းဢႃႇရုင်ႇၼၼ်ႉ လီငၢမ်းသေယဝ်ႉလႄႈ မၢတ်ႈတွင်းဝႃႈ ၼိူဝ်ဢႃႇရုင်ႇၼၼ်ႉ လီလီငၢမ်းငၢမ်း ၸိူင်ႉၼင်ႇ ယေႃးၵီႇၶဝ်ၵျၢင်ႉၵမ် ပတိပတ်ႉၼၼ်ႉယဝ်ႉ ပေႃးၼႆ ၼႆႉပဵၼ် ဢိၼ်ႇတြိယသမ်ႇဝရသီႇလ။ ပေႃးမီးဢိၼ်ႇတြေႇ တီႈတဵင်ႈၼိမ်လီမႃး ၸင်ႇပဵၼ်မႃး ဢၼ်ဝႃႈမိူဝ်ႈၵႆႈ သမႃႇထိၼၼ်ႉၼႃႇ။ ပေႃးသမႃႇထိ တီႈတဵင်ႈၼိမ်လီမႃးယဝ်ႉ ၵျၢင်ႉၵႂႃႇ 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 ဢႃးထုၵ်ႈတိၵ်းတိၵ်း ၸိူင်ႉၼင်ႇ ယေႃးၵီႇၶဝ်ၵျၢင်ႉၵမ်ၼၼ်ႉၸိုင် ယၢင်ႈယဝ်ႉ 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 ဢသၢၵ်ႈမီးၵႂႃႇ ၵွတ်ႇယဝ်ႉ သုၵ်ႉယဝ်ႉ သုၵ်ႉယဝ်ႉ ယၢင်ႈယဝ်ႉ။ ၸွမ်းၼင်ႇ မႁႃႇသတိပထၢၼ်ႇ ႁေႃးမႃးဝႃႈ ၵိတ်ႉသၼ်ႇတေႃးဝႃႇ ၵိတ်ႉသႃႇမိတိ ပၸႃႇၼႃႇတိ၊ ၵိတ်ႉသၼ်ႇတေႃးဝႃႇ တွႃႇတိမူႇလိ၊ ၵိတ်ႉသႃႇမိတိ တွႃႇယုႁိ ပၸႃႇၼႃႇတိ တိယႃႇဢိ။ ၼႆႉၵေႃႈ ၼင်ႇထွမ်ႇငၢႆႈၸႃႉ။ ႁဝ်းၵႂႃႇၼႆႉ ႁႂ်ႈႁူႉဢႃႈ၊ ၵႂႃႇယဝ်ႉၼႆ ႁႂ်ႈႁူႉဢႃႈ၊ တေႁႂ်ႈၵႂႃႇ တေလႆႈမီးလွၵ်းလၢႆး မီးပၵ်းပိူင် ၼင်ႇၼၼ် ၸဝ်ႈသြႃႇတေႃႇလူင်မင်းၵုၼ်း ႁူႉႁၼ်ထိုင်ၼၼ်ႉ သေလႄႈ မၼ်းၸဝ်ႈႁေႃးပျေႃးဝႆႉ လီလီငၢမ်းငၢမ်း ၵျၢင်ႉၵမ်မႃး ၵူဝ်တူၺ်းမႃးႁေလႄႈ သမုတ်ႉတိယ ၼႂ်းမိူင်းမၢၼ်ႈၶဝ် ပေႃးသမုတ်ႉတိယဝႃႈ ပဵၼ်ရႁၢၼ်းတႃႇၼၼ်ႉ မိူဝ်ႈၵႂႃႇၼၼ်ႉ ယၢင်ႈယဝ်ႉ ယၢင်ႈယဝ်ႉၼႆၼၼ်ႉ ၵူဝ်မိူဝ်ႈၵႂႃႇယဝ်ႉဢႃႈ ဢၽိၵ်ႉၵၼ်ႇတေႇ မိူဝ်ႈယၢင်ႈၵႂႃႇပႃႈၼႃႈ သုတ်းၶိုၼ်းယဝ်ႉ ၼႆ ပတိၵၼ်ႇတေႇဝႃႈၼၼ်ႉ ယၢင်ႈယဝ်ႉၵႂႃႇၼၼ်ႉ ဢၼ်ဝႃႈ ၽူႈတွင်းႁဵတ်းလႆႈယၢင်ႈၵႂႃႇ ယၢင်ႈၵႂႃႇၼၼ်ႉ ပေႃးၼႆၸိုင် တူဝ်လႄႈၸႂ် ၸႂ်လႄႈတူဝ် ၵိုၵ်းၵပ်းၸပ်းၵၼ် တွင်းၵႂႃႇ တွင်းၵႂႃႇ ႁူႉၵႂႃႇ တွင်းဝႃႈပဵၼ်ဢမၢတ်ႈသတိ ၸုမၢတ်ႈ တူၺ်းတွင်း တူၺ်းၼေႃႈ ဢဝ်တႃတူၺ်းဢမ်ႇၸႂ်ႈ ဢဝ်ၺၢၼ်ႇၸႂ်ႁဝ်းၼၼ်ႉ တူၺ်းသႂ်ႇ ယၢင်ႈယဝ်ႉ ယၢင်ႈယဝ်ႉၼႆ တႃႁဝ်းတႄႉ ဢမ်ႇႁၼ်ၼႂ်းဢူင်ႇၵီႇၼၼ်ႉၵေႃႈ ပေႃးယိၼ်းႁၼ်လူင်းမႃးယဝ်ႉ။ ဢၼ်ၸႂ်ႁဝ်း ဢသၢၵ်ႈႁဝ်း ပေႃးယိၼ်းႁၼ်လူင်းၼႂ်းဢူင်ႇၵီႇၼၼ်ႉႁဝ်းၼၼ်ႉ ဢိၼ်ႇတြိယသမ်ႇဝရသီႇလၼေႃႈ ပဵၼ်ၼၼ်ႉၵမ်းလဵဝ်ဢႃႈ။ ပဵၼ်ဢၼ်မႃးတွင်း ၵိုၵ်းၵပ်းၸပ်းသႂ်ႇ ပဵၼ်ႁဝ်းယၢင်ႈၵႂႃႇ ယၢင်ႈၵႂႃႇ ၶူႈတွင်းၸွမ်းမႃး တႃႁဝ်းတႄႉ ဢမ်ႇတူၺ်း ပေႃးႁၼ်ယူႇယဝ်ႉ တိၼ်ၶွၼ်ၼိုင်ႈယဝ်ႉ ၶွၼ်ၼိုင်ႈယၢင်ႈၵႂႃႇ ပုတ်ႈၵၼ်လႄႈၵၼ် ပုတ်ႈၵၼ်လႄႈၵၼ် ဢမ်ႇၵိုတ်းဢမ်ႇလီသေပွၵ်ႈ တူင်ႉတိၵ်းတိၵ်း ယၢင်ႈယူႇ ယၢင်ႈယူႇ ၶွတ်ႇယဝ်ႉ။ မိူဝ်ႈယၢင်ႈၵေႃႈ ဢမ်ႇပႃးမိူဝ်ႈတမ်း မိူဝ်ႈတမ်းၵေႃႈ ဢမ်ႇပႃးယၢင်ႈ ယၢင်ႈယဝ်ႉ ယၢင်ႈမိူၼ်ဝူလူင်းၵႂႃႇ ပဵၼ်မိူဝ်ႈမၼ်းၸႃႉယုၵ်ႉတိၼ်မၼ်း ပဵၼ်မိူဝ်ႈၸႃႉယၢင်ႈၵႂႃႇယဝ်ႉ မိူဝ်ႈမၼ်းၵႂႃႇတမ်းသႂ်ႇၼႆၵေႃႈ ၺၢၼ်ႇမၼ်းၼၼ်ႉ တၼ်းႁၼ်မႃး ႁဵတ်းသင်လႄႈမၼ်းႁၼ်ၼႆ ဢၼ်ႁၼ်ၼၼ်ႉပဵၼ် ဢႃႇယုင်ႇ မၸ်ႉၸယႃႇဢႃႇယုင်ႇ တိတေႃးသိၵ်ႈ မၸ်ႉတေႃးသတိ မၢၼ်ႈၶဝ်ဝႃႈ မၸ်ႉၸယႃႇဢႃႇယုင်ႇဝႃႈ တီႈၵိၼ်ယၢင်ႈၵႂႃႇၼၼ်ႉ ပဵၼ်ဢႃႇယုင်ႇ တီႈမၢတ်ႈၸွမ်း တိတေႃးသိၵ်ႈ ယၢင်ႈယဝ်ႉ ဢၼ်ၸႂ်ႁူႉၸွမ်းၼၼ်ႉၼၼ်ႉ ပဵၼ်ၸႂ် ဢၼ်ႁူႉၸွမ်း ႁူႉၸွမ်းၼၼ်ႉပဵၼ်ၸႂ် မၢတ်ႈတေႃးသတိ ယၢင်ႈယဝ်ႉၼႆ ဢဝ်သတိၼၼ်ႉ မၢတ်ႈတွင်းၸွမ်း ဢၼ်သတိမၢတ်ႈတွင်းၸွမ်းၼၼ်ႉ ပေႃးၼႆၸိုင် ပႃးၺၢၼ်ႇဢဝ်ၼၼ်ႉ သတိပႃးၺၢၼ်ႇ ၵႂႃႇဢၼ်ဝႃႈၼႆႉ မၼ်းဢမ်ႇၸႂ်ႈမႃၵႂႃႇ မူၵႂႃႇ ဝူဝ်းၵႂႃႇ ၵႂၢႆးၵႂႃႇ သတ်းတိရိတ်ႉသၢၼ်ႇၵႂႃႇ ဢမ်ႇၸႂ်ႈ၊ ၵူၼ်းမိူၵ်ႈၵႂႃႇ ဢမ်ႇၸႂ်ႈ၊ ပဵၼ်ပိၺ်ႇၺႃႇသီႇ သူႇတေႃႇၵွင်းၶဝ် ယၢင်ႈၵႂႃႇၼႆလႄႈ ၸင်ႇဝႃႈ ႁူႉၸၵ်းၸွမ်း ႁူႉၸၵ်းၸွမ်းၵႂႃႇတီႈၼၼ်ႈ ပေႃးၼႆ ၼၼ်ႉ ပႃးၺၢၼ်ႇ ၺၢၼ်ႇၼၼ်ႉၼႃႇ မၼ်းၵႂႃႇႁူႉၼၼ်ႉယဝ်ႉ ႁူႉသႂ်ႇၵႃႈၼၼ်ႉ။ ၺႃႇၼၼ်ႇတိ ယထႃႇသၽႃႇဝံႇ ၸႃႇၼႃႇတိ ပရိဝိသတိ ထေႃးထေႃးၼိ တိတႃႇတိ။ ဢိတိ တတ်ႉမႃႇ ထေႃး ရေႃး ၽူတ်ႉထိ ဢိတိ တတ်ႉတေႃး ၸဝ်ႈ ၺႃႇၼင်ႇ ၺၢၼ်ႇမီးဢီႈ ဢၼ်လူင်ႉပွင်ႇႁၼ် ယၢင်ႈယဝ်ႉ ယၢင်ႈယဝ်ႉ ၼႆလူင်းၵႂႃႇၼၼ်ႉ ယိၼ်းႁၼ်ၸွမ်း ႁၼ်ၸွမ်းၵမ်းယဝ်ႉ ၵမ်းၼိုင်ႈ ၶုပ်ႉမွတ်ႇ ၶုပ်ႉမွတ်ႇ ဢူၺ်း ၺၢၼ်ႇၵႄႇမႃး တေႁၼ်မႃးတိၵ်းတိၵ်းယဝ်ႉ။ တၢင်းဢၼ်မၼ်းႁူႉသႂ်ႇမွတ်ႇၵႂႃႇ ႁူႉမွတ်ႇၵႂႃႇ ႁူႉမွတ်ႇၵႂႃႇ ဢၼိၸ်ႉၸၵေႃႈပဵၼ် ဢၼ်မၼ်းဢမ်ႇၸႅင်ႈၼႆၼၼ်ႉ တုၵ်ႉၶၼႆႉၵေႃႈ ႁၼ်ဢၵတိမၼ်း ဢၼ်လႆႈပဵၼ် တီႈလႆႈလူႉၵႂႃႇၼၼ်ႉ လူႉၵႂႃႇ ဢၼ်ၶိုၼ်းပေႃးပဵၼ်ထႅင်ႈ သင်ႇၶႃႇရတြႃး သိုပ်ႇၵၼ်ယူႇတိၵ်းတိၵ်း ယဝ်ႉဝႆႉၼၼ်ႉ ပဵၼ်တုၵ်ႉၶတြႃး ပဵၼ်ယဝ်ႉယဝ်ႉ ယႃႇပေပဵၼ် ပေႃးပဵၼ်ယဝ်ႉ ယႃႇပေမွတ်ႇ ပေႃးမွတ်ႇယဝ်ႉ ယႃႇပေၶိုၼ်းပဵၼ် ဢမ်ႇတၼ်းၼိုင်လႆႈၼိူဝ်မၼ်း။ သၽေႃးတြႃး သုတ်းၵႂႃႇ သုတ်းၵႂႃႇၼၼ်ႉၼႆၵေႃႈ ပေႃးႁႅင်းဢိၼ်ႇတြီႇယ ၵမ်ႇမလ သီႇလ မၼ်းၵျေႇၸုင်ႇတဵမ်ထူၼ်ႈမႃး ပေႃးၼႆၸိုင် ႁၼ်မႃးယဝ်ႉ။ ဢၼ်ႁၼ်မႃးဢၼ်ၼၼ်ႉ ပေႃးၼႆၸိုင် ဢမ်ႇမၼ်ႈဢမ်ႇၸႄႈသင်သေမဵဝ်းၼႆလႄႈ ဢၵျွင်းဢမ်ႇမၼ်ႈ ဢမ်ႇမၼ်ႈဢမ်ႇၸႄႈၼႆၵေႃႈ ၶွၼ်ၼိုင်ႈယဝ်ႉၶွၼ်ၼိုင်ႈ တူဝ်ၼၼ်ႉၵေႃႈ ဢမ်ႇၸႄႈ ၸႂ်ၼၼ်ႉၵေႃႈ ဢမ်ႇၸႄႈ ၸႂ်ဢၼ်ႁူႉၼၼ်ႉၵေႃႈ တင်းဢၼ်ႁူႉမိူဝ်ႈမၼ်းယၢင်ႈ တင်းဢၼ်ႁူႉမိူဝ်ႈမၼ်းၵမ်း ဢမ်ႇၸႂ်ႈၵမ်းလဵဝ်ၵၼ်။ ၸႂ်ၼၼ်ႉၵေႃႈ ပဵၼ်ဢၼိၸ်ႉၸ တူဝ်ၼၼ်ႉၵေႃႈ ယၢင်ႈယဝ်ႉ တူဝ်ၼၼ်ႉၵေႃႈ ဢမ်ႇၸႂ်ႈၵမ်းလဵဝ်ၵၼ် ပဵၼ်ယူႇ ဢၼိၸ်ႉၸၼင်ႇၵဝ်ႇ။ ၵွပ်ႈပိူဝ်ႈဢၼိၸ်ႉၸၼၼ်ႉလႄႈ သမ်ႉၸၢင်ႈသဵင်ႈၵႂႃႇ သဵင်ႈၵႂႃႇ တုၵ်ႉၶ။ ယႃႇပေမွတ်ႇ ပေႃးယၢင်ႈ ယႃႇပေသုတ်း ယႃႇပေၵိုတ်း ဢမ်ႇဝႃႈလႆႈ ၼႆလႄႈ ဢၼိၸ်ႉၸတြႃး တုၵ်ႉၶတြႃး ဢၼတ်ႉတတြႃး ဢၼ်ဝႃႈလွတ်ႈ ဢၼိၸ်ႉၸ တုၵ်ႉၶ ဢၼတ်ႉတ သေလႄႈ ဢၼ်ဝႃႈၼၼ်ႉ ၼၼ်ႉလႄႈ ၵွင်ႉဝႃႈ လၢတ်ႈဢဝ်တူၵ်းတိုဝ်ႉမၼ်းၵွႆး။ ဢၼ်တူၵ်းတိုဝ်ႉမၼ်းၵွႆးၼၼ်ႉ မိူဝ်ႈၼိုင်ႈ ၽတ်းၸႃးမီးယႃႈယဝ်ႉ ၽိတ်းပွမ်ၽိတ်းၸၢင်း လူႉယၢင်းၸႃႇတိ ၽူဝ်ႇၸယူႇပတေႇၵေႃႈ သၽေႃးၽတ်းၸႃးမီးယႃႈၼၼ်ႉ ပဵၼ်ငၢၼ်းမႃး။ ပေႃးပဵၼ်ငၢၼ်းမႃးၼႆ ၸၢမ်းယႃႈငၢၼ်းၵေႃႈၼႆ ၵတ်ႉၼႃႇၼႆ ပေႃးၵူၼ်းပဵၼ်ငၢၼ်းမႃး ဢဝ်ၸၢမ်းမၼ်းၵႂႃႇၽတ်း ဢဝ်လၢႆလၢႆၼၼ်ႉ ပေႃးၼႆ ငၢၼ်းမၼ်းဢမ်ႇပဵၼ်။ မိူဝ်ႈလႂ်ပွင်ပဵၼ်ၶွင်ယႃႈယႃလီငၢမ်းယဝ်ႉလႄႈ ၵမ်းၼႆႉ မႃးၶိုၼ်ႈၵႄႈၼမ်ႉမၼ်းလီလီငၢမ်းငၢမ်း ဢွၵ်ႇပၼ်မၼ်းၼႆ ငၢၼ်းဢွၼ်ႇပီႇမႃး တႃဢွၼ်ႇမိုၼ်းမႃးယဝ်ႉ။ ၼၼ်ႉပဵၼ်ဢုပမႃႇ။ ဢုပမေႇယမၼ်းၵေႃႈ ၼႂ်းၶၼ်ႇထႃႇႁႃႈပႃး ရုပ်ႈၼၢမ်ႇတြႃး တူဝ်ၸႂ်ႁဝ်း ဢၼ်ပဵၼ်ဢၵုသူဝ်ႇလူင် ၼုၵ်ႉၵပ်းၸပ်းဝႆႉယူႇၼၼ်ႉ ပေႃးမၢတ်ႈသတိတြႃး တွင်းသႂ်ႇ တွင်းသႂ်ႇမႃးၼႆ ႁၼ်မႃးယဝ်ႉ။ ဢၼိၸ်ႉၸတြႃး တုၵ်ႉၶတြႃး ဢၼတ်ႉတတြႃး။ ပေႃးႁၼ်ဢၼိၸ်ႉၸတြႃး တုၵ်ႉၶတြႃး ဢၼတ်ႉတတြႃးၼႆၵေႃႈ ဢၼ်ၼၼ်ႉ ႁွင်ႉဝႃႈ ဝိပသ်သၼႃႇယဝ်ႉ။ ဢၼ်ၼၼ်ႉ ႁွင်ႉၼၼ်ႉ ပဵၼ်ၺၢၼ်ႇဝႃႈ ၺႃႇၼၼ်ႇတိ ၺႃႇၼင်ႇ ၺႃႇၼၼ်ႇတိ ၺၢၼ်ႇ ၺၢၼ်ႇႁူႉလီၵႃႈ ၺၢၼ်ႇ ၺၢၼ်ႇဢၼ်ဝႃႈၸိုင် ယထႃႇတၽႃႇဝင်ႇ ႁူၵ်းမၢၼ်ႇတိဢတၢႆႇ ၸွမ်းၼင်ႇသိုဝ်ႈၸႂ်ႈတႄႉ ဢၼ်လႂ်သိုဝ်ႈၸႂ်ႈတႄႉ မၢၼ်ႇတႄႉၼၼ်ႉယဝ်ႉ။ ယၢင်ႈယဝ်ႉၼႆ ယၢင်ႈတႄႉ ၼႆ ဝိၸႃႇမၼပိၺ်ႇၺႃႇ ၸိုင်ပႃးပိၺ်ႇၺႃႇၽေလႃႇၼႆႉ ပေႃးဢမ်ႇပႃးပိၺ်ႇၺႃႇၵေႃႈ ဢမ်ႇၸၢင်ႈဝႃႈႁိုဝ် တေလႆႈၸႂ်ႉတီႈၼိူဝ်ပိၺ်ႇၺႃႇၼႆယဝ်ႉ။ ပိၺ်ႇၺႃႇၼႆႉ ႁႂ်ႈတၢင်ႇ ပရမတ်ႉႁႂ်ႈတၢင်ႇ ဢၼ်ဝႃႈ ဢၵျွင်းဝႃႈ မၼ်းပဵၼ်ပရမတ်ႉထသၽေႃးတြႃး ၸၢင်ႇၸၢင်ႇၸႅတ်ႈၸႅတ်ႈ တူဝ်လႄႈၸႂ်ၼႆႉ ပေႃးၸၢင်ႈဝႃႈ ဢဝ်ဢိၼ်ႇတြီႇယ သမလ သီႇလ သီႇလၼႆႉၵေႃႈ ၵိုတ်းၵပ်းၸပ်းၵၼ် ႁူႉၸွမ်း ၼိမ်လီ ၼိမ်လီလူင်းၵႂႃႇ ပေႃးၼႆၸိုင် ၼၼ်ႉပဵၼ် ဢိၼ်ႇတြီႇယ သမလ သီႇလ ၸႂ်ဢမ်ႇၽုင်ႉၽႄႈလႄႈ လၢမ်းဢမ်ႇၵႂႃႇတႂ်ႈမိုဝ်းၼိူဝ် တွင်းၵပ်းၸပ်းသႂ်ႇတီႈတွင်း တီႈတွင်းၼၼ်ႉ ႁွင်ႉဝႃႈ သတိပထၢၼ်ႇ။ သတိၼႆႉ ဢမ်ႇလူင်လိုမ်းတွင်း ပထၢၼ်ႇၼႃႇ တီႈမၼ်းတွင်းတီႈ ၼၼ်ႉလႄႈ တွင်းတီႈ မိူဝ်ႈႁဝ်းၽၢႆႇသၢင်းၸၢၼ်ႇၵေႃႈ တွင်းတီႈၵိၼ် ၸုၵ်းၶွတ်ႇယၢဝ်း ၸုၵ်းယၢဝ်း တွင်းမိူဝ်ႈၸုၵ်း ဢၵျွင်းဢၶၼ်ႇထႃႇလူင် ၸုၵ်းၵႂႃႇၼၼ်ႉ မၼ်းယိုၼ်းယူႇၼၼ်ႉၼႆၵေႃႈ ႁူႉၸၵ်းဢဝ်ၵႃႈတီႈတူဝ်ၸုၵ်းၼၼ်ႉယဝ်ႉ။ ဝႃႇယၢဝ်း ဝႃႇယၢဝ်း ၼၼ်ႉၵေႃႈ လႄႉယၢဝ်း လႄႉယၢဝ်း ၼၼ်ႉၵေႃႈ ပိမ်ႇယၢဝ်း ပိမ်ႇယၢဝ်း ၼၼ်ႉၵေႃႈ ပႆယၢဝ်း ပႆယၢဝ်း ၶႂ်ႈဝႃႈႁိုဝ်ဝႃႈ ပိၺ်ႇၺႃႇၼၼ်ႉ ဝႆႉလႄႈ ႁူႉသႂ်ႇ ႁူႉသႂ်ႇ တူဝ်လႄႈၸႂ် ၸႂ်လႄႈတူဝ်ၼႆႉ ပႃးၵၼ်တူင်ႉယုၵ်း ယုၵ်းပေႃးၼႆၸိုင် ပေႃးတူၺ်းၵႂႃႇတိၵ်းတိၵ်း တူၺ်းၵႂႃႇတိၵ်းတိၵ်း ၵမ်းၼႆႉ ယၢင်ႈယဝ်ႉ ၶွတ်ႇတီႈၵရထႅင်ႇ ၶႂ်ႈၼင်ႈယဝ်ႉ ၼႂ်းၸႂ်ၼၼ်ႉပဵၼ်မႃး ၸုၵ်းယၢဝ်း ဝႃႇယၢဝ်း ဝႃႇယၢဝ်း တေဢဝ်တၢင်းၼႃႈၼင်ႈသမ်ႉမတၢင်ႇ ၶႂ်ႈသုတ်းၶိုၼ်းယဝ်ႉ သုတ်းၶိုၼ်းယဝ်ႉ ၶႂ်ႈ ဢၼ်ဝႃႈၼၼ်ႉ ပဵၼ်ဢၵျွင်းတြႃး သုတ်းၶိုၼ်းယဝ်ႉ ဢၼ်သုတ်းၶိုၼ်းၼၼ်ႉ သမ်ႉပဵၼ်ဢၵျူဝ်းတြႃး ပေႃးဝႃႈဢၵျွင်းဢၵျူဝ်းၼႆၵေႃႈ ၼႆလႄႈ ရုပ်ႈတြႃးၼၢမ်ႇတြႃးၼႆႉ ၼႃႇမင်ႇ ၵိတ်ႉသတိ ၵႃႇမတႃႇယ ရူႇပင်ႇ ၵိတ်ႉသတိ ဢၼ်ပဵၼ် ဢၼ်လႆႈၵႂႃႇပႃႈၼႃႈ ဢၼ်သုတ်းၶိုၼ်းပႃႈလင် ဢၼ်သုတ်းၶိုၼ်းပႃႈလင် ပတိၵ်ႉၵၼ်ႇတေႇ တၢမ်ႇပၸႃႇၼၵႃႇရီႇ ႁေႃးတိ မိူဝ်ႈသုတ်းၶိုၼ်းပႃႈလင်ၼႆၵေႃႈ ႁူႉၸွမ်း ဢဝ်တၢမ်ႇပၸႃႇၼၵႃႇရီႇ သၢင်ႈထၢင်ႇဢၼ်ၼၼ်ႉ ဢၼ်ၸႂ်ႁဝ်းၵိုၵ်းၵပ်းၵပ်းၵၼ်ၼၼ်ႉ သမ်ႇမႃႇသင်ႇၵပ်ႉပ ယၢမ်ႈႁႂ်ႈမၼ်းၵူမ်ႈမႅၼ်ႈ ဢၼ်ႁၼ်မႅၼ်ႈၼၼ်ႉ ပဵၼ်သမ်ႇမႃႇတိတ်ႉထိၺၢၼ်ႇၵမ်းလဵဝ်ယဝ်ႉ။ ဢၼ်ႁၼ်မႅၼ်ႈ ၽၢႆႇၼိူဝ်မၼ်း ၽွင်းယုၵ်ႉတြႃးပဵၼ် ၼၢမ်ႇတြႃးပဵၼ် ယၢမ်းၽွင်းပိတ်ႉၸုပၢၼ်ႇ ယၢမ်းၽွင်းပိတ်ႉၸုပၢၼ်ႇၼၼ်ႉ ယေႃႈယၢဝ်း ဢၶႂ်ႈ ဢၶႂ်ႈ ယၢမ်းၽွင်း ယၢမ်းၽွင်း ၶီႈယၢဝ်း ၼင်ႈယၢဝ်း ၸႅတ်ႈယၢဝ်း လီယၢဝ်း ပေႃးလီၼႆ လီၼႆႉ မၼ်းသမ်ႉမီးၸမ်ၵႂႃႇ ၶႂ်ႈလႅၼ်ႈၵႂႃႇၼႆၵေႃႈ လႅၼ်ႈယၢဝ်း ၼႆၵေႃႈ ၸႂ်ၸႂ်မၼ်းၼင်ႇၵဝ်ႇ ၼႃႇမင်ႇ ၵိတ်ႉသတိ ၵႃႇမတႃႇယ မိူၼ်ၵၼ်ၼႃႇ ၸႂ်ၸႂ်မၼ်းလႅၼ်ႈၵႂႃႇလႅၼ်ႈ မၼ်းတေႁၼ်မႃးတိၵ်းတိၵ်း ပိူင်ၼၼ်ၵေႃႈ မၼ်းတူၵ်းၵႆဢွၵ်ႇ ၶႂ်ႈတိုတ်ႉမႃး တိုတ်ႉမႃးယၢဝ်း တိုတ်ႉမႃးယၢဝ်း တီႈၵရထႅင်ႇၼၼ်ႉ သမ်ႉမီးမႆႉဢွၼ်ႇ ၶႅင်မၼ်းၼၼ်ႉ ၶႂ်ႈယုၵ်ႉယဵပ်ႇၼႆၼႃႇ ယုၵ်ႉယၢဝ်း တမ်းယၢဝ်း ယုၵ်ႉယၢဝ်း တမ်းယၢဝ်း ယၢဝ်းၼႆႉ ၼႆႉ ၼိတိင်ႇၼေႃးဝႃႇ ထၢႆႇၼီႇမူႇလီႇ ၼိတိင်ႇၼေႃးမီႇတိ ထၢႆႇၼီႇႁိ ပၸႃႇၼႃႇတိ တိယႃႇဢီႇ မိူဝ်ႈၼၼ်ႉၵေႃႈ ႁႂ်ႈႁူႉဢွၼ်ႇဝႃႈ ႁဵတ်းၸိူင်ႉၼႆႁူႉၵွၼ်ႇ ၸွင်ႇတေၸႂ်ႈသူႇတေႃႇၵွင်းတြႃး ႁူႉယဝ်ႉ။ ၵူၼ်းမိူဝ်ႈႁူႉၸႂ် ပဵၼ်သူႇတေႃႇၵွင်းတြႃး ႁူႉယဝ်ႉ။ ယုၵ်ႉတြႃး ၼၢမ်ႇတြႃး တူၺ်းတိၵ်းတိၵ်း ပေႃးၼႆ ၶႂ်ႈဢိင်ယဝ်ႉ ၵူၼ်ႈယဝ်ႉ ၵူၼ်ႈယဝ်ႉ တူၺ်းတီႈၵူၼ်ႈၼႃႇ ၵူၼ်ႈယဝ်ႉ ၵူၼ်ႈယဝ်ႉ။ ဝေႇတၼႃႇၼုပသ်သၼႃႇ သတိပထၢၼ်ႇၼႆၵေႃႈ တိုၵ်ႉမႃးတီႈၵူၼ်ႈၼၼ်ႉယဝ်ႉ ၵူၼ်ႈယဝ်ႉ ၵူၼ်ႈယဝ်ႉ ၶႂ်ႈဢိင်ယဝ်ႉ။ တူၺ်းမၼ်းၸဝ်ႈမႃးၼႆႉၼေႃႈ တူၺ်းမၼ်းၸဝ်ႈမႃးၼႆႉ ၶႂ်ႈဢိင်ယဝ်ႉ ၵိုင်ႇယဝ်ႉ ဢိင်ယဝ်ႉ ၼႆႉ တွင်းၸွမ်းယၢမ်းၽွင်းပိတ်ႉၸုပၢၼ်ႇ ယၢမ်းၽွင်းပိတ်ႉၸုပၢၼ်ႇ မိူဝ်ႈဝႃး သြႃႇမူးလိင်ႇႁဝ်း သၢင်ႈလၢင်းၼႆႉ မိူဝ်ႈဝၼ်းသိုၼ်းၼႆႉ မိူၼ်ၸိူင်ႉၸၢတ်ႈႁဵၼ်းတြႃးပၼ်ႇ ပေႃးၸၢတ်ႈတြႃးဢမ်ႇပၼ်ႇၵေႃႈ ပတိၸ်ႉၸသမုပ်ႉပၢတ်ႈပၼ်ႇယူႇတိၵ်းတိၵ်းယဝ်ႉ။ မိူၼ်ၸိူင်ႉၸၢတ်ႈၶဵဝ်ႈမႃဢၼ်ၼၼ်ႉ ဢၼ်ဝႃႈၼၼ်ႉ ပရိၵ်ႈၶၢတ်ႈ ၸိူဝ်းတၼ်းဢွၼ်တၢင်း လႆႈယိၼ်းလႆႈထွတ်ႇလႆႈႁၼ် တင်းတူဝ်လိၵ်ႈသေ ဢွၼ်ၵၼ်ႁဵတ်းပရိယတ်ႉမႃး တႃႇ 2 ဝၼ်းၼၼ်ႉၼေႃႈ။ ၼၼ်ႉယဝ်ႉ ၼႂ်းတြႃးၼေႃးဝႃႈ လႅင်းတီႈမူႇလီႇ မိူဝ်ႈႁဝ်းဢိင်ၵေႃႈဝႃႈ တြႃးၼေႃးမီးတီႈလႅင်းဢီႈႁူႉဢီႈ ၵိူင်ႇဢဝ်ဢိင်ယဝ်ႉ ဝႃႈၼႆသေလႄႈ ပၸႃႇၼႃႇတိ တိယႃႇဢီႈ ႁႂ်ႈလႆႈႁူႉၸွမ်းဢႃႈ။ ႁူႉဢၼ်ဝႃႈၼၼ်ႉ တေႁူႉလၢႆလၢႆ ဢိင်ဢဝ်ႁဵတ်းၼႆ မၼ်းတွင်းၸိုဝ်ႈ ႁႂ်ႈႁူႉၸွမ်း ဝႃႈႁဵတ်းၼႆ တွင်းသႂ်ႇ တွင်းသႂ်ႇလီလီ ဢၵျွင်းဝႃႈ တူဝ်လႄႈၸႂ် ၸႂ်လႄႈတူဝ်ၼႆႉ သွင်ၶႃပိုင်ႈဢိင်ၵၼ်ယူႇ ၶၢမ်ႈၽၢတ်ႇယၢၼ်ၵၼ်ႁဵတ်းပွၵ်ႈ။ ၸႂ်ၼႆႉ တဵၵ်းၸႂ်မၼ်းယူႇတိၵ်းတိၵ်း ၸႂ်မၼ်းယူႇတိၵ်းတိၵ်း ယုၵ်ႉတြႃးၼႆႉ မၼ်းဢမ်ႇမေႃသင် မၼ်းၵူၼ်းမေႃပဵၼ်လႄႈလူႉၵွႆ။ ဢၼ်ႁူႉၼႆႉ ပဵၼ်ၼၢမ်ႇတြႃး ၼၢမ်ႇဢၼ်ဝႃႈၼႆႉ ႁွင်ႉဝႃႈၸႂ် ၸႂ်ဢၼ်ဝႃႈၼႆႉ ပဵၼ်ႁွင်ႉဝႃႈၼၢမ်ႇၸေႇတသိၵ်ႈၼၼ်ႉယဝ်ႉ။ ၼၢမ်ႇၸေႇတသိၵ်ႈ ၼၵူဝ်ႇဝိၺိၺ်ႇ ၽၢႆႇၸႂ်လူင်ၼၼ်ႉၼႆႉ ႁူႉႁင်းမၼ်း ႁူႉယူဝ်းယူဝ်းဝႆႉမၼ်းၼၼ်ႉ ဢၼ်ၸၢင်ႈႁူႉဝႃႈ မၼ်းဢိင် မၼ်းၼင်ႈ မၼ်းၼွၼ်း မၼ်းယုၵ်ႉ မၼ်းယၢင်ႈ မၼ်းၽႆ မၼ်းၵုမ်ႇ မၼ်းၵိူင်း တင်းမူတ်းတင်းသဵင်ႈ မေႃတၢင်ႇတီႈ ၸေႇတသိၵ်ႈ ၼၢမ်ႇတြႃးၼၼ်ႉ ႁူႉမႃးႁင်းမၼ်းၸိူင်ႉၼၼ်ယဝ်ႉ။ ၼၼ်ႉလႄႈ ပေႃးတူၺ်းၵႂႃႇတိၵ်းတိၵ်း တူၺ်းၵႂႃႇတိၵ်းတိၵ်း ပေႃးၼႆၸိုင် ပဵၼ် ၶႆႈပဵၼ် မွတ်ႇယဵၼ် ၶႆႈပဵၼ် မွတ်ႇယဵၼ် သဵတ်ႈၸႃႇသီႇပႃးၼႆႉၵေႃႈ ပေႃႇမႃးၵိုၵ်းၸပ်းၵၼ်ၼၼ်ႉၵမ်းလဵဝ်ဢႃႈ။ ၶႆႈပဵၼ် မွတ်ႇယဵၼ် ၶႆႈ ပဵၼ်ဢၼ်ၸႂ်ၶႆႈၼၼ်ႉ သေႃႇသူၼ်းသမုတ်ႉတယသဵတ်ႈၸႃႇ ၶဝ်ဝႃႈ ဢၼ်ယၢင်ႈၵႂႃႇၼၼ်ႉ ၶႂ်ႈယၢင်ႈဢဝ် သမုတ်ႉတယသဵတ်ႈၸႃႇ ယၢင်ႈယဝ်ႉၼၼ်ႉ ၼၼ်ႉပဵၼ်တုၵ်ႉၶသဵတ်ႈၸႃႇ။ ယၢင်ႈယဝ်ႉ ဢၼ်ႁဝ်းမၢတ်ႈတွင်းၼၼ်ႉ မၵ်ႉၵသဵတ်ႈၸႃႇ။ ယၢင်ႈယဝ်ႉၼႆႉ ဢၼ်ႁဝ်း ဢၼ်ႁူႉၸွမ်းမိူဝ်ႈမၼ်းယၢင်ႈၵႂႃႇ လေႃးၽဢမ်ႇပဵၼ် တေႃးသဢမ်ႇပဵၼ် မေႃးႁဢမ်ႇပဵၼ် မွတ်ႇယဵၼ်ၵႂႃႇႁင်းၶဝ်ၼၼ်ႉ ပေႃးၼႆၸိုင် ၼၼ်ႉပဵၼ်ၼိရေႃးထသဵတ်ႈၸႃႇ ပရိဝေႇထၵေႃႈပဵၼ်မႃးၼၼ်ႉၵမ်းလဵဝ်။ လေႃးၵီႇ ပေႃးထိုင် ၺၢၼ်ႇတြႃးၵႄႇယွင်ႈမႃးယဝ်ႉ ပဵၼ် ဢရိယမၵ်ႉၺၢၼ်ႇၼၼ်ႉမႃး ဢရိယမၵ်ႉၼၼ်ႉမႃးတႅပ်းပၼ် ပေႃးၼႆၸိုင် ဢၼ်ၼၼ်ႉ ၶဝ်ႈၵႂႃႇၼႂ်းလေႃးၵုတ်ႉတရႃႇပုၼ်ႉယဝ်ႉ။ ၼႂ်းလေႃးၵီႇၼႆႉၵူၺ်းၵေႃႈ လေႃးၵီႇမႅတ်ႉဝၢင်း ဢၼ်ဝႃႈထူပ်းလႆႈယူႇၵမ်းလဵဝ် ထူပ်းလႆႈယူႇၵမ်းလဵဝ်။ ဢၼ်ၼၼ်ႉ ပေႃးသႃႇသၼႃႇၽြႃးပဵၼ်ၸဝ်ႈမီးၼႆ ယႃႇပေၵိူဝ်းၺႃးပွၵ်ႈ ၼေႃႈ ယႃႇပေၵိူဝ်းၺႃးပွၵ်ႈလႃႈ။ ဢၼ်ၼၼ်ႉ ဢၵျွင်းဝႃႈ ယုၵ်ႉတြႃး ၼၢမ်ႇတြႃးၼႆႉ ၶႃပဵၼ်ဢၼိၸ်ႉၸတြႃးဝႆႉ ပဵၼ်ဝႆႉတုၵ်ႉၶတြႃးဝႆႉ ဢၼတ်ႉတတြႃးဝႆႉ။ ဢၼ်ႁဝ်းဝႃႈမႃး ဢဝ်ၸဵမ်လိၵ်ႈ ဢၼိၸ်ႉၸ တုၵ်ႉၶ ဢၼတ်ႉတ ဢၼ်ဝႃႈၼၼ်ႉၼႆၵေႃႈ မၼ်းဢမ်ႇၸႂ်ႈဝႃႈ ၵတိသင် ဢမ်ႇၸႂ်ႈဝႃႈ တီႈယုၵ်ႉၼၢမ်ႇတူဝ်ၸႂ်ၼႆႉယဝ်ႉ ပဵၼ်ဢၼိၸ်ႉၸယူႇသေႇသေႇ ပဵၼ်တုၵ်ႉၶယူႇသေႇသေႇ ပဵၼ်ဢၼတ်ႉတယူႇသေႇသေႇ ဢမ်ႇဢုပ်ႉပိူင်ႇလႆႈ တိုၼ်းဢုပ်ႉပိူင်ႇလႆႈ လႃးလႃးယဝ်ႉ။ လီၸႃႉမီးတီႈၸႂ် မူတ်းသႂ်မီးတီႈႁူႉ။ လီၸႃႉၼႆႉ မီးတီႈၸႂ်ၼႆႉယဝ်ႉ။ မီးတီႈၸႂ်ၼႆႉ မူတ်းသႂ်မီးတီႈႁူႉ။ ပေႃးႁူႉသႂ် ႁူႉသႂ်ဝႃႈၼႆ ပၢင်ႇသဵင်ႈ ပၢင်ႇသဵင်ႈဢွၵ်ႇမႃးတိၵ်းတိၵ်းဢႃႈ။ ၼႂ်းတူဝ်ၶၼ်ႇထႃႇႁဝ်းၼၼ်ႉ ဢၼ်ပဵၼ်ဢၵုသူဝ်ႇၵၢမ်ႇတြႃးၼႆႉၵေႃႈ ပၢင်ႇၵႂႃႇပဵၼ်ၵမ်း ပဵၼ်ၵမ်း ဝိၵ်ႉၸုပႃႇတေႃးဝ ဢႃႇၵႃႇတိ မိူၼ်ၽႃႉမႅပ်ႈၵၢင်ႁၢဝ် ၽႃႉလမ်ၽိတ်းၽိတ်း မွၵ်ႇၵုမ်ႇတၼ်တိၵ်း ပေႃးၽႃႉမႅပ်ႈမႃးၵမ်း ပေႃးၽႃႉမႅပ်ႈမႃးၵမ်းၼႆၵေႃႈ ပၢင်ႇၵမ်း။ ႁဵၼ်းၵၼ်ၼၼ်ႉ လုၵ်ႉၵၼ်ၼၼ်ႉ ၵဝ်ၼၼ်ႉၵေႃႈ ႁဝ်းႁၼ်ၽၢပ်ႈၼႅပ်ႈၼၼ်ႉယဝ်ႉ။ မိူၼ်ၼၼ်ဝႃႈၼႆလူင် တီႈၼႂ်းၶၼ်ႇထႃႇ ရုပ်ႈတြႃး ၼၢမ်ႇတြႃးႁဝ်းၼႆႉ ပေႃးဢဝ်မႃးသတိတြႃးႁဝ်း တွင်းသႂ်ႇၼႆ ၽုပ်ႉမႃးၵမ်း ၽုပ်ႉမႃးၵမ်း ၽုပ်ႉမႃးၵမ်းၼႆႉ တွင်းဢၼ်ၼမ်ၼမ် ပေႃးၼႆၸိုင် ၸိူဝ်ႉမၢၵ်ႈၸိူဝ်ႉၽူဝ်ႇၼႃႇ မိူၼ်ၼင်ႇၽၢပ်ႈၼႅပ်ႈၼၼ်ႉၼႆႉ ၵႃႈတီႈရုပ်ႈတြႃး ၵႃႈတီႈၼၢမ်ႇတြႃးၼၼ်ႉ တူၵ်းမႃးပဵၼ်ၵမ်း ပဵၼ်ၵမ်း တတဵင်ႇၵ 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 ပေႃးတွင်းၵႂႃႇတိၵ်းတိၵ်း ပေႃးၼႆ ႁၼ်မႃး ဢၼိၸ်ႉၸတြႃး တုၵ်ႉၶတြႃး ဢၼတ်ႉတတြႃး။ ပေႃးဢၼိၸ်ႉၸတြႃး တုၵ်ႉၶတြႃး ဢၼတ်ႉတတြႃးၼႆႉ ဝိပသ်သၼႃႇၸႅတ်ႈ။ ပေႃးပႆႇႁၼ်ဢၼိၸ်ႉၸတြႃး ပႆႇႁၼ်တုၵ်ႉၶတြႃး ပႆႇႁၼ်ဢၼတ်ႉတတြႃး ဝိပသ်သၼႃႇပႆႇၸႅတ်ႈ။ ၸိူင်ႉၼင်ႇ ရုပ်ႈၼၢမ်ႇဢၼ်ဝႃႈမႃးတူဝ်ၸႂ်ၼၼ်ႉ ရုပ်ႈၼၢမ်ႇဢၼ်ဝႃႈမႃးတူဝ်ၸႂ်ၼၼ်ႉ ပေႃးဝႃႈၼွၵ်ႈသႃႇသၼႃႇၽြႃးပဵၼ်ၸဝ်ႈ တိုၼ်းဝႃႈလုမ်းလုမ်းဢမ်ႇႁူႉ၊ တိုၼ်းဝႃႈလုမ်းလုမ်းဢမ်ႇႁၼ်၊ တိုၼ်းဝႃႈလုမ်းလုမ်းဢမ်ႇႁၼ်ဢၼိၸ်ႉၸတြႃး ဢမ်ႇႁၼ်တုၵ်ႉၶတြႃး ဢမ်ႇႁၼ်ဢၼတ်ႉတတြႃး။ ႁၼ်ၼႆၵေႃႈ ပိူၵ်ႇၵိုမ်း ၼွၵ်ႈမၼ်းၵူၺ်းယဝ်ႉ သၢင်ႈၸႅတ်ႈဢမ်ႇလႆႈ။ ၵွပ်ႈၼႆလႄႈ သႃႇသၼႃႇလူင်ၽြႃးပဵၼ်ၸဝ်ႈၼႆႉ မျၢတ်ႈၵႄႈ ၶဝ်မႃးၺႃးသႃႇသၼႃႇမျၢတ်ႈလူင်ၽြႃးပဵၼ်ၸဝ်ႈၵႂႃႇသေယဝ်ႉလႄႈ ဢၼိၸ်ႉၸ တုၵ်ႉၶ ဢၼတ်ႉတ ဢၼ်ဝႃႈၼႆႉ သမ်ႉႁၼ်ထိုင်လီလီငၢမ်းငၢမ်း မေႃလွတ်ႈဢဝ်လၢႆလၢႆ မိူၼ်ၼင်ႇၽတ်းၵျၢမ်းယႃ။ ၵွပ်ႈၼၼ် ဢၼ်ႁဝ်းဢွၼ်ၵၼ်ယုၵ်ႉယွင်ႈႁွင်ႉသုင်သႃႇသၼႃႇၽြႃးပဵၼ်ၸဝ်ႈလႄႈ ၵူႈတိုၵ်ႉၵူႈတႃႇ ၼႃႇမရူႇပ ပရိတ်ႉသေႇတၺၢၼ်ႇ တြႃးဢၼ်ဝႃႈ ႁႂ်ႈၸပ်းတတ်းၶၼ်လႆႈ ရုပ်ႈၼၢမ်ႇတြႃးသွင်ဢၼ်ၼႆႉၵူၺ်းၵွၼ်ႇလႃႈ။ ၺၢၼ်ႇၸိုၼ်ႈတြႃး ပၸ်ႉၸယပရိၵ်ႉၵႁ ဢၵျွင်းဢၵျူဝ်းၼၼ်ႉ ပေႃးႁၼ်ရုပ်ႈၼၢမ်ႇတြႃးသွင်ဢၼ် ပေႃးၵျၢင်ႉဝႃႈလီလီ ပေႃးၼႆ ပၸ်ႉၸယပရိၵ်ႉၵႁ ပဵၼ်ဢၵျွင်းဢၵျူဝ်းၵၼ်ဝႃႈၵေႃႈ တေႁၼ်မႃးယဝ်ႉ တေႁၼ်မႃးယဝ်ႉ။ ရုပ်ႈၼၢမ်ႇတူဝ်ၸႂ်ဢၼ်ဝႃႈၼႆႉၵေႃႈ ၼွၵ်ႈသႃႇသၼႃႇၽြႃးပဵၼ်ၸဝ်ႈ လူင်းဝႃႈ တိုၼ်းဝႃႈမၼ်းလီလုမ်းလုမ်းယဝ်ႉ၊ တိုၼ်းႁူႉႁၼ်လုမ်းလုမ်းယဝ်ႉ။ ၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ ၵွၼ်ႇၸွင်ႇတေႁၼ် ၸင်ႇဝႃႈ ႁႂ်ႈႁဵတ်း ႁဵတ်းမျၢတ်ႈဝိပသ်သၼႃႇၼႆႉ ႁဝ်းၵေႃႈပေႃး ၸႂ်ႉပေႃးႁဵတ်းပပ်ႉဢၼ်ၼၼ်ႉ ၼႄဝႆႉၼၼ်ႉ ၵွႆးဝႃႈ မုၼ်ၸၢင်းၶဝ်ဢႃႈ လၢႆႈၸိုဝ်ႈၼႆႉ သၽေႃးသၽႃႇဝၼႆႉ မိူၼ်ၵၼ်ဝႆႉလႄႈ ဝိပသ်သၼႃႇ ႁႂ်ႈႁဵတ်းၵႂႃႇဝႆးဝႆး ဢၼ်ဝႃႈ သႃႇဢုပၼ်ႇၼၼ်ႉၵေႃႈ မၼ်းပဵၼ်မႃး ႁႂ်ႈပေႃးႁၼ်လႆႈဝႆးဝႆး ဢၼ်ဝႃႈ ၽြႃးပဵၼ်ၸဝ်ႈၵေႃႈ ၸႂ်ႉႁဵတ်းဝႆးဝႆးၼႆ တူၺ်းတီႈၼႂ်းသႃႇဢုၼၼ်ႉလႃႈ။ မိူၼ်ၸိူင်ႉၼင်ႇ ၾႆးမႆႈႁူဝ်ဢႃႈ၊ မိူၼ်ၸိူင်ႉဢဝ်ႁွၵ်ႇပၵ်းၼႂ်းၵၢင်ဢူၵ်းႁဝ်းဢႃႈ ထွႆ ထူၺ်ႈပႅတ်ႈၾႆး ၾႆးမႆႈႁူဝ်ၼၼ်ႉၵေႃႈ ဢဝ်ပႅတ်ႈၾႆး မွတ်ႇၾႆးမၼ်းပႅတ်ႈၾႆး ဢၼ်ဝႃႈ ဢၼ်မႃးၺႃးသႃႇသၼႃႇၽြႃးပဵၼ်ၸဝ်ႈၼႆႉလႄႈ ၽၼ်းပေႃးတၢၼ်ႇလီလႆႈယဝ်ႉဢႃႈ၊ ဢၼ်မွတ်ႇပႅတ်ႈၵိလေႇသႃႇ ႁႂ်ႈမၼ်းပေႃးပႄႉမူတ်းမူတ်းဝၢင်း ဢမ်ႇငၢႆႈ။ လႆႈၵႂႃႇတတဵင်ႇၵ တတဵင်ႇၵ ယဵဝ်ႈဢိတ်း ယဵဝ်ႈဢိတ်းၼၼ်ႉၵေႃႈ ပဵၼ်ဢၵျူဝ်းပုၼ်ႈပၢင်ႈႁၢင်ႈတူဝ် ႁင်းၽႂ်ႁင်းမၼ်း လႆႈႁင်းၽႂ်ႁင်းမၼ်းသေယဝ်ႉ။ ပေႃးၼႆယဝ်ႉ ပေႃးႁဵတ်းၵႂႃႇၼမ်ၼမ် ပေႃးၼႆၵေႃႈ ယၢင်ႈဢဝ်ႁူဝ်သၢင်းၸၢၼ်ႇ တေႃႇႁၢင်သၢင်းၸၢၼ်ႇၼႆႉ ယၢင်ႈဢဝ်ႁူဝ်သၢင်းၸၢၼ်ႇ တေႃႇႁၢင်သၢင်းၸၢၼ်ႇၼႆႉ ၵွၼ်ႇဢမၢတ်ႈသတိတြႃးမၼ်းၼမ်ၼၼ်ႉၼႆ ထိုင်ၵမ်းလႂ်ၵေႃႈ ဢမ်ႇလုတ်ႈသေၵမ်း သေၵမ်းၼႆႉ ၼမ်ႉၺၢတ်ႈၵူႈၵမ်း ၵူႈၵမ်းဢေႃႈ။ လႆႈတတဵင်ႇၵ ၼိုင်ႈၵမ်း ၼိုင်ႈၵမ်း မိူၼ်ဢဝ်ၵဵပ်းတႅၵ်ႈၽၢၼ်ႇ ၵမ်းတႄႉတႄႉ ၵမ်းတႅၵ်ႈတႅၵ်ႈ ပေႃးၼႆၵေႃႈ 100 ယၢင်ႈၼႆႉ ႁဝ်းတွင်းလႆႈ 100 ယၢင်ႈၼႆၵေႃႈ ပဵၼ်ဝႃႈ လၢႆပျႃး 100 တႄႉ ႁႃႉ ၵမ်းပျႃးပျႃး ပေႃးၵမ်းပျႃးပျႃး ပေႃးၼႆ ၵမ်းၸၢပ်ႈၸၢပ်ႈၼႆၵေႃႈ ပေႃးႁဝ်းယၢင်ႈၵႂႃႇ 100 ၸၢပ်ႈၼႆၵေႃႈ ဢၼ်ၸႂ်ႉႁွင်ႉဝႃႈ ငိုၼ်းၸွႆႉၼၼ်ႉ ဢုပမႃႇတႅပ်းပဵၼ်ၼၼ်ယဝ်ႉ။ ႁဝ်းမႃးတွင်းသႂ်ႇ တွင်းသႂ်ႇတိၵ်းတိၵ်း ပေႃးၼႆ ၸႂ်ဢမ်ႇၽုင်ႉၽႄႈလႄႈ လဝ်ႈၵႂႃႇမိူဝ်းလႂ်